ၽႂ်ႁၵ်ႉဢမ်ႇႁၵ်ႉၵေႃႈဢမ်ႇႁူႉ တႄႉၵဝ်ႁၵ်ႉမႂ်း ပီႈမူၼ်းလူႉ။ ၵဝ်ၵေႃႈၶေႃးၶူမ်တႄႉယဝ်ႉ။ ၵဝ်တေလႆႈၵႂၢမ်းၵူၼ်းၸၢႆးၵႂႃႇ။ ၵွၵ်းၼႆႉႁႃႉ ပဵၼ်ပီႈၼွင်ႉၵၼ်။ ဢႃႇႁႃႉ ပီႈၼွင်ႉၵၼ် မႃး။ ဢိူၺ်း မူၼ်းလူႉ ပဵၼ်ၸိူင်ႉႁိုဝ်ၽွင်ႈဢၢႆႈ။ ႁိူၺ်း ဢၢႆႈသႃႇလူႇ ၵႂႃႇလႂ်မႃးၼႆႉ။ ပီႈ။ ႁႃႉ။ တႆးၵေႃႉပီႈဢႃႉ။ ဢိူဝ်ႈ တႆးၵေႃႉၵၼ်ႁိုင်ၼႃႇယဝ်ႉဝႃႈ တေမိူဝ်းၶိုၼ်ႈၵျွင်းသၢႆၸွမ်းၵၼ်ၼႆႉ။ ဢၢႆႈၼႆႉ ၵဝ်တွင်းမႂ်းလႆႈ။ ဢိူဝ်ႈ မႂ်းမႃးပႃးၽူဝ်ၵဝ်သင်ၼႆႉ။ မႂ်းၶီႇလူတ်ႉတတ်းၼႃႈၵဝ် မိူဝ်ႈဝႃး မႂ်းဢမ်ႇတွင်းလႆႈႁႃႉဝႃႈ။ ၵဝ်ဢမ်ႇတွင်း ၵဝ်တတ်းၼႃႈၵူႈၵေႃႉ။ တတ်းၼႃႈၵူႈၵေႃႉႁႃႉ။ ၵဝ်တတ်းၼႃႈမႂ်းႁႃႉ။ မႂ်းဢမ်ႇလႆႈတတ်းၼႃႈၵဝ်ဢႃႈ တႄႇမႂ်းတတ်းၼႃႈတႆးၵေႃႉၵဝ်ဢႃႈ။ ဢၢႆႈၼႃႈမႃၼႆႉႁႃႉ တႆးၵေႃႉမႂ်း။ လႃႇၵဝ်ဢၢႆႈၼႃႈမႃႁႃႉ။ ၵဝ်ဢမ်ႇလႃႇမႂ်းၵေႃႉလဵဝ် ဢၢႆႈၼႆႉၵေႃႈၼႃႈမႃဢိူဝ်ႈ။ ႁႃႉ မႂ်းလႃႇဝႃႈ။ ဢၢႆႈၼႃႈမႃ မႂ်းလႆႈၸိုဝ်ႈၵပ်းၵဝ်ဢႃႈ။ ပေႃး ၵဝ်ဢမ်ႇႁဵၼ်းလႆႈဢဝ်ဝႃႈ။ ၵဝ်မွၵ်ႇႁိုဝ်မႂ်းပေႃး မႂ်းၽိတ်းၵၼ်ႁႃႉ ၵိၼ်ၶဝ်ႈမေႃႈလဵဝ်ၵၼ်။ ဢူဝ်ႈ ႁႃႉ ၵဝ်ၵႂႃႇသတ်းၶဝ်ႈမေႃႈလဵဝ်ၵေႃႈ မၼ်းဢမ်ႇလႆႈလႃႈ။ မႂ်းၵဝ် ပွႆႇၵဝ် ပွႆႇၵဝ် ၵဝ်မွၵ်ႇမႂ်းပွႆႇၵဝ်။ ဢၢႆႈၵၢၼ် ၵဝ်မွၵ်ႇမႂ်းၼင်ႈလူင်းၼႆႉ။ ပီႈမူၼ်းလူႉ ပွႆႇၵဝ်။ ဢၢႆႈၵၢၼ် ပီႈမွၵ်ႇမႂ်းၼင်ႈလူင်း ၼင်ႈလူင်း ၼင်ႈလူင်း ၼင်ႈလူင်းၼႆႉ မႂ်းတူၺ်းမၢၵ်ႇတႃပီႈ မႂ်းႁၼ်မၢၵ်ႇတႃပီႈႁိုင် မႂ်းတွင်းပီႈလႆႈယူႇႁႃႉ။ သတ်းလဝ်ႈမိူဝ်ႈလႂ် ႁႃၽိတ်းပိူၼ်ႈတႃႇသေႇ ပီႈမွၵ်ႇႁႂ်ႈမႂ်းၼင်ႈလူင်း။ ၼင်ႈၼိုင်ႈမႂ်းၵႆႈပုၼ်ႉယဝ်ႉဝႃႈ။ တူၺ်းသင် ၵဝ်ဝႃႈမႂ်းတူၺ်းသင် မႂ်းတူၺ်းထႅင်ႈၵမ်းလူး။ ၵၢၼ်ၼင်ႈ ပွႆႇၵဝ် ၵဝ်မွၵ်ႇပီႈပွႆႇၵဝ်။ ၼင်ႈလူင်း ၵဝ်မွၵ်ႇမႂ်းၼင်ႈလူင်း ဢၢႆႈၼႃႈမႃ ဢၢႆႈသတ်း ၵိၼ်ၵႃႈလႂ်ၵေႃႈ ႁႃတႄႉလိူဝ် တူဝ်ပဵၼ်လုၵ်ႈမႃ ပီႈယွၼ်းထီႇၵမ်းလႃႈ။ ဢေႈ ၵဝ်ယွၼ်းတႄႇၵဝ် ယွၼ်းတႄႇၵဝ် မၼ်းယွၼ်းၼႆၽွင်ႈလႃႈ။ ၸိူဝ်းၵေႃႉၼႆႉ ႁဝ်းတိုၵ်ႉႁႃၶၢမ်ႇၵိၼ်မႃးၵႆၵူၺ်း ဢဝ်တီႈပဵၼ်ပီႈၼွင်ႉၵၼ်။ မႂ်းၵေႃႈၶဝ် ပႃးမႃးတႄႇၵဝ် မၼ်းၵေႃႈၶဝ်ၸဵပ်း ၸႂ်ၵႂၢႆးလူင်ၵူၺ်း။ ဢူႈၵေႃႈပဵၼ်ၵူၼ်းပၢပ်ႈယုင်ႈဢႃႈ ဢွၵ်ႇၵေႃႈလႆႈၶွၼ်ႈၵၼ်မူတ်းယဝ်ႉဢႃႈ။ ႁႃးမႃးတႄႇၸႃႉၵၼ်ၶိုၼ်းပေႃးၼၼ်။ တႄႇၸႃႉတီႈၼႆႈၵေႃႈ တူၺ်းၼႃႈႁႃဢူႈမႃး။ မိူဝ်ႈလႃႇၵေႃႈဝႃႈ ၵဝ်ယဵမ်ႈလႄႈဝႃႈ။ မႃး။